သၢႆဝီႇတီႇဢူဝ်ႇလုတ်ႇၶႃႈ မိူဝ်ႈၵီႈၶႃႈ သၢႆဝီႇတီႇဢူဝ်ႇလုတ်ႇၶႃႈ။ ၶိုၼ်းတေႃႇၶိုၼ်းၼေႃႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ မႂ်ႇသုင်ၶႃႈ။ တီႈၶႃႈလႆႈလၢတ်ႈၵႂႃႇ ၼိူဝ်ၶဵင်ႇၽြႃး လူဝ်ႇလႆႈမီး ၽႅၼ်ႇလႅင် ၽႅၼ်ႇလိူင် ၽႅၼ်ႇၶဵဝ် ဢၼ်ၼႆႉၵေႃႈ တေၸွႆႈႁႂ်ႈ ပေႃႈမႄႈပီႈၼွင်ႉၶဝ် မီးၵၢၼ်လၢႆးလႆႈလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ် ႁဵတ်းၵၢၼ်ၵႃႉမျၢတ်ႈၶၢႆမၢၼ်ႇၼႃႇ ႁႃငိုၼ်းၵေႃႈလႆႈလီၶႃႈ။ ပေႃးဝႃႈ ၼႂ်းပီၼႆႉ ပေႃးပီဢင်းၵိတ်ႉၼႆႉ 2018 ၼႃႇၶႃႈ။ ဢေႃႈ 2018 2018 ၶႃႈ။ ႁဝ်းၶႃႈဢဝ်ပီၵမ်ႇၽႃႇမႃးဝႃႈၶႃႈၼႃႇ ဢဝ်ပီၵမ်ႇၽႃႇဝႃႈ ပီၵမ်ႇၽႃႇၼႆႉၶႃႈ ႁဝ်းၶႃႈမႃးဝႃႈ ၼႂ်း 1 ပီ 1 ပီၼႆႉ မၼ်းတေမီးထၢတ်ႈမဵဝ်းလႂ် တေမႃးၸွႆႈၵူၼ်းႁဝ်း ၽၢႆႇႁႃငိုၼ်း ႁႂ်ႈလႆႈငိုၼ်းၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းၸႃႇဝႃႈ ႁႂ်ႈဢဝ်သီလႅင်သႂ်ႇဝႆႉၼႂ်းၶဵင်ႇၽြႃး။ ၶၢဝ်းတၢင်းမၼ်းၵိုတ်းယူႇ 6 ပီၼႃႇ 6 ပီ။ ၼႂ်းၶၢဝ်းတၢင်း 6 ပီ ၼပ်ႉဢဝ်တင်ႈတႄႇပီၼႆႉၵႂႃႇၼႃႇ ၼပ်ႉဢဝ်ပီၼႆႉၵႂႃႇ ၸႂ်ႉလႆႈမိူၼ်ၵၼ်ၶႃႈ။ ၼိူဝ်ၶဵင်ႇၽြႃးၼၼ်ႉ လူဝ်ႇလႆႈမီး သီလႅင် သီလိူင် သီၶဵဝ်။ သီၶဵဝ်ၼႆႉၵေႃႈ ၽႅၼ်ႇဢၼ်ပဵၼ်သီၶဵဝ်ၵေႃႈလႆႈ မွၵ်ႇဢၼ်ပဵၼ်သီၶဵဝ်ၵေႃႈလႆႈ။ သီလိူင်ၼႆႉၵေႃႈ ၽႅၼ်ႇပဵၼ်သီလိူင်ၵေႃႈလႆႈ ဢမ်ႇၼၼ်ၵေႃႈ မၢၵ်ႇဝၢၼ် မၢၵ်ႇၸွၵ်း ပဵၼ်သီလိူင်ၵေႃႈလႆႈ ဢမ်ႇၼၼ်ၵေႃႈ ၵူၺ်ႈဢၼ်တူႉ ပဵၼ်သီလိူင်ၵေႃႈလႆႈ ဢမ်ႇၼၼ်ၵေႃႈ ၸေႈၶမ်း ၸိူဝ်းၼႆႉၵေႃႈလႆႈၼႃႇ ပဵၼ်သီလိူင်။ သီလႅင်ၼၼ်ႉ ဢဝ်ပဵၼ်ၽႅၼ်ႇသိူဝ်ႇၶဵင်ႇၽြႃးၵေႃႈလႆႈ သီလႅင်။ ပေႃးဢမ်ႇၶႂ်ႈဢဝ်သိူဝ်ႇၵေႃႈ ဢဝ်ႁဵတ်းၸၵ်းၸႃႇၼႃႇ ၸၵ်းၸႃႇသီလႅင်ၵေႃႈလႆႈၼႃႇ ဢဝ်ၸၵ်းၸႃႇသီလႅင်ၵေႃႈလႆႈ ႁဵတ်းဝႆႉပႅတ်ႇတူဝ်ၼႃႇ။ ပေႃးပဵၼ်ၸၵ်းၸႃႇ ႁဵတ်းဝႆႉပႅတ်ႇတူဝ်။ ပေႃးဝႃႈတူဝ်ပႅတ်ႇၼႆႉ ပွင်ႇဝႃႈမၢၵ်ႈမီးၼႃႇ တူဝ်ပႅတ်ႇၼႆႉ ပွင်ႇဝႃႈမၢၵ်ႈမီး။ ၵူၺ်းၵႃႈ ပေႃးႁဝ်းဢမ်ႇၶႂ်ႈႁဵတ်းဢလၢမ်ႇ ဢမ်ႇၶႂ်ႈႁဵတ်းၸၵ်းၸႃႇၵေႃႈ ဢဝ်ၽႅၼ်ႇသီလႅင်သိူဝ်ႇ ဢဝ်ၽႅၼ်ႇသီလိူင်မႃးသိူဝ်ႇၼႃႇ ဢဝ်ၽႅၼ်ႇသီၶဵဝ်မႃးသိူဝ်ႇ။ ပေႃးမီးၽႅၼ်ႇသၢမ်သီသိူဝ်ႇဝႆႉၼႃႇ ၵေႃႈပွင်ႇဝႃႈ ၼႂ်းၶၢဝ်းတၢင်း 6 ပီၼႃႇ ၶၢဝ်းတၢင်း 6 ပီၼႆႉ ၸႂ်ႉလႆႈမိူၼ်ၵၼ်ၶႃႈ ထၢတ်ႈဢၼ်ၼႆႉ။ ႁဵတ်းသင်လႄႈ ၸႂ်ႉၶၢဝ်းတၢင်း 6 ပီ ၵွပ်ႈပိူဝ်ႈဝႃႈ ၼႂ်းၵမ်ႇၽႃႇၼႆႉ ၽၢႆႇသြႃႇပုင်ႇၼႃး ၽၢႆႇပေႇတၢင်ႇပိူၼ်ႈ တွၵ်ႇတူၺ်း ၼပ်ႉတူၺ်း တင်ႈတႄႇတူဝ်ၼိုင်ႈမႃးၶႃႈၼႃႇ တူဝ်ၼိုင်ႈ မိူဝ်ႈပၢၼ်တူဝ်ၼိုင်ႈၼၼ်ႉ မိူဝ်ႈပၢၼ်ႁႅင်းတူဝ်ၼိုင်ႈ ယူႇၼႂ်းၵမ်ႇၽႃႇၼၼ်ႉ မိူၼ်ၼင်ႇ မိူဝ်ႈၵူႈပွၵ်ႈၼႆႉ ႁိမ်ၵၼ်ပဵၼ်ယႂ်ႇ ႁိမ်ၵၼ်ၽႅၼ်ႇလိၼ်။ မိူဝ်ႈၵွၼ်ႇၼႆႉ မိူဝ်ႈတူဝ်ၼိုင်ႈၼႆႉ မၼ်းပႆႇမီးၽႅၼ်ႇလိၼ်ၶႃႈ။ မိူင်းၵဝ် မိူင်းမႂ်း မိူင်းၽႂ်မိူင်းမၼ်း ပႆႇမီး။ ၵွပ်ႈပိူဝ်ႈၸိူင်ႉၼၼ် ႁိမ်ၵၼ်ပဵၼ်ယႂ်ႇ မိူဝ်ႈပၢၼ်တူဝ်ၼိုင်ႈ။ ပေႃးဝႃႈပၢၼ်တူဝ်သွင်ၼႆႉၵေႃႈ လွင်ႈၽုၵ်ႇသွမ်ႈ လွင်ႈႁႃငိုၼ်း လွင်ႈၵႃႉၶၢႆၼႆႉ လွင်ႈတၢင်းႁၵ်ႉ ၸိူဝ်းၼႆႉ ၶိုၼ်ႈယႂ်ႇမႂ်ႇသုင်မႃး။ ပေႃးဝႃႈပၢၼ်တူဝ်သၢမ်ၼႆႉ ၼႂ်းၵၢပ်ႈပၢၼ်တူဝ်သၢမ်ၼၼ်ႉ ပဵၼ်သိုၵ်းပဵၼ်သိူဝ် ၵမ်ႇၽႃႇၼႆႉ မိူင်းၼႆႉမိူင်းၼိုင်ႈ တိုၵ်းသိုၵ်းတေႃႇၵၼ်ၼႃႇ မိူဝ်ႈပၢၼ်တူဝ်သၢမ်။ ပေႃးပၢၼ်တူဝ်သီႇၼႆႉၵေႃႈ လွင်ႈၶေႉၶဵင်ႇၵၼ် ပၢႆးမၢၵ်ႈမီး ၶၢမ်ႈဝၢၼ်ႈၶၢမ်ႈမိူင်းၼႆႉ ပဵၼ်ၸိူင်ႉၼၼ်မႃး။ ၶၢမ်ႈၼမ်ႉပၢင်ႇလၢႆႇ ႁဵတ်းႁိူဝ်း ၶၢမ်ႈၼမ်ႉပၢင်ႇလၢႆႇ ႁဵတ်းၼႆ ပၢၼ်တူဝ်သီႇ။ ပေႃးပၢၼ်တူဝ်ႁႃႈၼႆႉၵေႃႈ ၶေႉၶဵင်ႇၵၼ် လွင်ႈပိင်ႇၺႃႇ လွင်ႈပိင်ႇၺႃႇ လွင်ႈၼမ်ႉၵတ်ႉ လွင်ႈတၢင်းပိင်ႇၺႃႇ ၵူႈမဵဝ်းၼႆႉ ၶေႉၶဵင်ႇၵၼ်မႃး ၼႂ်းၵမ်ႇၽႃႇ။ ပေႃးဝႃႈပၢၼ်တူဝ်ႁူၵ်းၼႆႉၵေႃႈ ၵူၼ်းႁဝ်းၼႆႉ ၵျေႃႇသိူဝ်းၼမ်မႃး မီး ပၢၼ်တူဝ်ႁူၵ်းၵေႃႈ မီးတၢင်းၵိၼ်ၸေးမႃး မိူၼ်ၼင်ႇ တၢင်းၵိၼ်လၢၵ်ႇလၢၵ်ႇလၢႆးလၢႆး မိူၼ်လဝ်ႈ မိူၼ်ပီႇယႃႇ မိူၼ်ယႃႈၽိၼ်ႇ ယႃႈမႃႉ မိူၼ်တၢင်းၵိၼ်ဢၼ်လၢၵ်ႇလၢၵ်ႇလၢႆးလၢႆး ပေႃႇမႃးၼႂ်းၵၢပ်ႈပၢၼ်တူဝ်ႁူၵ်းၼႃႇ။ ၵမ်းၼႆႉ ပေႃးမႃးထိုင်ၵၢပ်ႈပၢၼ်တူဝ်ၸဵတ်း ပေႃးၼႆၵေႃႈ တူဝ်ၸဵတ်းၼႆႉ လွင်ႈၵူၼ်းႁၢႆႉ ပေႃႇမႃးၼႂ်းၵမ်ႇၽႃႇၼႆႉ ၵူၼ်းႁၢႆႉဢၼ်တီႈ ဢမ်ႇယၢမ်ႈမီးၵေႃႈမီးမႃး ဢမ်ႇယၢမ်ႈပေႃႇၵေႃႈပေႃႇမႃး ၼႂ်းၵၢပ်ႈပၢၼ်တူဝ်ၸဵတ်း ႁဵတ်းႁႂ်ႈမီးလွင်ႈၵူၼ်းတေႃႇၵူၼ်း ဢမ်ႇမီးၸႂ်မဵတ်ႉတႃႇတြႃးၼိူဝ်ၵၼ် ဢဝ်ၵၼ် ဢဝ်ဢသၢၵ်ႈၵၼ်ၵႂႃႇ တင်းၼမ်တင်းလၢႆ ၼၼ်ႉၵၢပ်ႈပၢၼ်တူဝ်ၸဵတ်း မၼ်းပူၼ်ႉၵႂႃႇယဝ်ႉၼႃႇ။ ၵၢပ်ႈပၢၼ်လွင်ႈႁၢႆႉၸႃႉမိူၵ်ႈလိူင်ႇ။ ၵမ်းၼႆႉ ၵၢပ်ႈပၢၼ်တူဝ်ပႅတ်ႇ တိုၵ်ႉယူႇၼႃႇ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ်တူဝ်ပႅတ်ႇ။ ၵၢပ်ႈပၢၼ်တူဝ်ပႅတ်ႇၼႆႉ သမ်ႉတေယူႇၵႂႃႇၸွမ်းဝၼ်းၼႆႉ ၵႂႃႇၼႃႈထႅင်ႈ 6 ပီ။ မိူဝ်ႈလဵဝ်လႄႈ ဢၼ်ပူၼ်ႉမႃးၼႆႉ ႁဝ်းၶႃႈယူႇၼႂ်းၵၢပ်ႈပၢၼ်တူဝ်ပႅတ်ႇ။ တူဝ်ပႅတ်ႇၼႆႉ ပွင်ႇဝႃႈ ၵူၼ်းယႂ်ႇၵူၼ်းလူင်၊ ပွင်ႇဝႃႈ ငိုၼ်းၶမ်း၊ ပွင်ႇဝႃႈ တၢင်းၵႃႉတၢင်းၶၢႆ၊ ပွင်ႇဝႃႈ ၶေႉၶဵင်ႇၵၼ် ၼႂ်းမႁႃႇဢမ်းၼၢတ်ႈၼႃႇ၊ ၶေႉၶဵင်ႇၵၼ် ၼႂ်းမႁႃႇဢမ်းၼၢတ်ႈ။ မႁႃႇဢမ်းၼၢတ်ႈ ပၢႆးမၢၵ်ႈမီး၊ မႁႃႇဢမ်းၼၢတ်ႈ ပၢႆးမၢၵ်ႈမီး။ ပေႃးပဵၼ်ၵႂၢမ်းတႆးၵေႃႈ ၵၢပ်ႈပၢၼ်တူဝ်ပႅတ်ႇၼႆႉ ပဵၼ်ၶေႉၶဵင်ႇၵၼ် လွင်ႈမၢၵ်ႈမီး၊ မိူင်းၼိုင်ႈလႄႈမိူင်းၼိုင်ႈ ၶေႉၶဵင်ႇၵၼ် လွင်ႈတၢင်းမၢၵ်ႈမီး၊ လွင်ႈတၢင်းၶိုၼ်ႈယႂ်ႇမႂ်ႇသုင်၊ လွင်ႈၵၢၼ်ၶတ်းၸႂ် ဢၼ်ႁဵတ်းသၢင်ႈဢွၵ်ႇမႃးလႆႈ ၼႄၼမ်ႉၼႄတူဝ် ၼမ်ႉၵတ်ႉတၢင်းၶႅၼ်ႇ ၵူၼ်းႁဝ်းၼႂ်းလုမ်ႈၾႃႉ ပေႃႇမႃးၼႂ်းၵၢပ်ႈပၢၼ်တူဝ်ပႅတ်ႇၵေႃႈ မိူၼ်ၼင်ႇ ၶိူင်ႈၸႂ်ႉၼႂ်းၵၢၼ်သိုၵ်း ဢၼ်ၶိုတ်းၵၢပ်ႈၶိုတ်းပၢၼ်၊ ၶိူင်ႈမိၼ် ဢၼ်ၶိုတ်းၵၢပ်ႈၶိုတ်းပၢၼ်၊ ၵူၼ်းဢမ်ႇလႆႈႁေႃႈ မိူဝ်ႈလဵဝ်ၼႆႉ ၼင်ႈတီႈလဵဝ်ႁေၼဵၵ်း ၶိူင်ႈမိၼ်ၵေႃႈ ၵႂႃႇလႆႈတင်းၵမ်ႇၽႃႇ၊ ဢမ်ႇမီးၵူၼ်းႁေႃႈၵေႃႈ ၵႂႃႇလႆႈ၊ လူင်းတီႈလႂ်ၵေႃႈလႆႈ၊ ၵိုတ်းတီႈလႂ်ၵေႃႈလႆႈ၊ ယိုဝ်းတီႈလႂ်ၵေႃႈလႆႈ၊ ၸႂ်ႉၵႂႃႇတီႈလႂ်ၵေႃႈလႆႈ၊ ၸႂ်ႉမႃးတီႈလႂ်ၵေႃႈလႆႈ။ ၵၢပ်ႈပၢၼ်ပိူၼ်ႈၶေႉၶဵင်ႇၵၼ် ၼမ်ႉၵတ်ႉတၢင်းၶႅၼ်ႇ လွင်ႈႁဵတ်းဢွၵ်ႇမႃး ၼႄၼမ်ႉၼႄတူဝ် ပိင်ႇၺႃႇၸၼ်ႉသုင် ၼႂ်းၵၢပ်ႈပၢၼ်တူဝ်ပႅတ်ႇ မီးလွင်ႈၶိုၼ်ႈယႂ်ႇမႂ်ႇသုင် ဢမ်ႇသုတ်းဢမ်ႇသဵင်ႈလႆႈ။ ၵွပ်ႈပိူဝ်ႈဝႃႈ ၶွမ်ႇပိဝ်ႇတႃႇၸိူဝ်းၼႆႉ ပေႃႇမႃး၊ ၾူၼ်းၸိူဝ်းၼႆႉ ၾူၼ်းၼႆႉၵေႃႈ ၵူၼ်းထႆးပိူၼ်ႈႁွင်ႉ မိုဝ်းထိုဝ်၊ ယဝ်ႉၵေႃႈ တႆးႁဝ်းၵေႃႈ ႁွင်ႉၸၢၵ်ႈလၢတ်ႈ ၸိူဝ်းၼႆႉ ၼမ်မႃး ၽႄမႃး တႄႉတႄႉဝႃႈဝႃႈ။ ၵၢပ်ႈပၢၼ်တူဝ်ပႅတ်ႇ ႁဵတ်းသင်လႄႈ လွင်ႈမၢၵ်ႈမီး ဢမ်ႇသုတ်းဢမ်ႇသဵင်ႈလႆႈ၊ ႁဵတ်းသင်လႄႈ ၶဝ်ၶေႉၶဵင်ႇၵၼ် ပဵၼ်မႁႃႇဢမ်းၼၢတ်ႈ ပၢႆးမၢၵ်ႈမီး။ ၵွပ်ႈပိူဝ်ႈဝႃႈ တႅမ်ႈတူၺ်းတူဝ်ပႅတ်ႇၼႆႉ ၽႂ်လႂ်တႅမ်ႈၵေႃႈယဝ်ႉ တႅမ်ႈၶႅမ်ႉၶႅမ်ႉ တႅမ်ႈတူဝ်ပႅတ်ႇၼႃႇ။ ပေႃးၵေႃႉလႂ်တႅမ်ႈၶႅမ်ႉၶႅမ်ႉ ပိုင်ႈမၼ်းယႂ်ႇ ထူင်မၼ်းမူၼ်းလီ တၢင်းၼိူဝ်မၼ်းၵေႃႈၶႅမ်ႉ ၵူၼ်းၵေႃႉၼၼ်ႉပဵၼ်သထေးၼႃႇ၊ ၵူၼ်းၵေႃႉၼၼ်ႉပဵၼ်သထေး။ သူၸဝ်ႈ ၸၢမ်းတႅမ်ႈတူၺ်း ႁင်းၽႂ်ႁင်းမၼ်းတူၺ်းလူး၊ တႅမ်ႈတူၺ်းတူဝ်ပႅတ်ႇၼႃႇ။ ၵူၼ်းၵေႃႉတႅမ်ႈတူဝ်ပႅတ်ႇၶႅမ်ႉၶႅမ်ႉ ၵူၼ်းၵေႃႉၼၼ်ႉၵေႃႈ လွင်ႈမၢၵ်ႈမီးၶႅမ်ႉၼႃႇ။ တႅမ်ႈတူၺ်းလႃႈ မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ်တူဝ်ပႅတ်ႇ ဢမ်ႇပႆႇသုတ်းပႆႇသဵင်ႈလႄႈ တိုၵ်ႉၵိုတ်းထႅင်ႈ 6 ပီၵွၼ်ႇ။ ၵၢပ်ႈပၢၼ်တူဝ်ပႅတ်ႇ တေယူႇၸွမ်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းၵၢပ်ႈပၢၼ်တူဝ်ပႅတ်ႇၼႆႉ ပေႃးၵႂၢမ်းတႆးႁဝ်းၵေႃႈ ပိူၼ်ႈတေဝႃႈ ၶေႉၶဵင်ႇၵၼ် ပၢႆးမၢၵ်ႈမီး၊ ႁိမ်ၵၼ် ပၢႆးမၢၵ်ႈမီး၊ တိုၵ်းၵၼ်ၼႃႇ တိုၵ်းၵၼ်လူၺ်ႈပၢႆးမၢၵ်ႈမီး ပဵၼ်ၵၢပ်ႈပၢၼ်တူဝ်ပႅတ်ႇၼႃႇ။ မိူဝ်ႈလဵဝ်ၼႆႉ တိုၵ်းၵူႈ တႄႉဝႃႈ တိုၵ်းၵၼ် ပၢႆးမၢၵ်ႈမီး၊ ၶေႉၶဵင်ႇၵၼ်ယူႇ ၶေႉၶဵင်ႇၵၼ် လွင်ႈပၢႆးမၢၵ်ႈမီးၼႃႇ။ ပိူၼ်ႈဝႃႈ ဢဝ်တီႈပဵၼ်ဝိတ်ႉထယႃႇသၢတ်ႈၼႃႇ ဝိတ်ႉထယႃႇသၢတ်ႈ တႄႉတႄႉဝႃႈဝႃႈ မႃးဢုပ်ႇၵၼ် မိူၼ်ၼင်ႇဝႃႈ ႁဵတ်းလႆႈတႄႉ ၼႄလႆႈတႄႉၼႃႇ။ ပေႃးၵႂၢမ်းမၢၼ်ႈၵေႃႈဝႃႈ တဵၵ်းပၼ်ႇၼႃႇ တဵၵ်းပၼ်ႇ ဢဝ်လၢႆးတဵၵ်းပၼ်ႇႁေ ႁဵတ်းၼႄၵၼ် ၼႄၼမ်ႉၼႄတူဝ်လႆႈၼႃႇ။ ပဵၼ်ၵၢပ်ႈပၢၼ်မိူဝ်ႈလဵဝ်ၼႃႇ ပဵၼ်ၵၢပ်ႈပၢၼ် ၵူၼ်းဢၼ်ၶႅၼ်ႇၶႅၼ်ႇၶဝ် ႁဵတ်းဢွၵ်ႇမႃးလႆႈ ၼမ်ၼႃႇ လၢၵ်ႇလၢၵ်ႇလၢႆလၢႆ ၶိူင်ႈၸႂ်ႉ ၼႂ်းၵၢၼ် ပၢႆးမၢၵ်ႈမီးၵေႃႈလီ ၼႂ်းၵၢၼ်ၵပ်းသိုပ်ႇၵေႃႈလီ ၼႂ်းၵၢၼ်ႁိမ်ၵၼ်ပဵၼ်ယႂ်ႇၵေႃႈလီ မၼ်းမီးလွင်ႈၶိုၼ်ႈယႂ်ႇမႂ်ႇသုင် ၵူႈပၢႆးပၢႆး ၼႂ်းၵၢပ်ႈပၢၼ်တူဝ်ပႅတ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၵေႃႈ ႁိမ်ၵၼ်လွင်ႈ ၶူဝ်းၶွင်ၼႂ်းၼမ်ႉ ၼိူဝ်လိၼ် တႂ်ႈလိၼ် ၼႂ်းၼမ်ႉ ႁိမ်ၵၼ်ယူႇၼႃႇ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈဢမ်ႇႁိမ် ႁိမ်ၵၼ်ယူႇ။ ၵူၺ်းၵႃႈ လၢႆးႁိမ်ၵၼ်မိူဝ်ႈလဵဝ်ၼၼ်ႉ မၼ်းပဵၼ်လၢႆးပိင်ႇၺႃႇသေလႄႈ ႁိမ်ၵၼ်။ ၵူၼ်းၵမ်ႈၼမ် ဢမ်ႇလႆႈသတိတူၺ်းဝႃႈ ဢမ်ႇပဵၼ်သင်ၼႃႇ ဢမ်ႇပဵၼ်သင် ၶဝ်ဝႃႈၸိူင်ႉၼၼ်။ တႄႉတႄႉမၼ်း တီႈတႄႉမၼ်းၼႆႉပဵၼ်ၶႃႈ။ မိူင်းလႄႈမိူင်း ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈႁိမ်ၵၼ် ႁိမ်ၵၼ် ၶူဝ်းၶွင်ၼႂ်းၼမ်ႉ ၶူဝ်းၶွင်ၼႂ်းလိၼ် ႁိမ်ၵၼ်လွင်ႈထၢတ်ႈ လွင်ႈၸႂ်ႉၼမ်ႉမၼ်းၼႃႇ။ ပေႃးထႅင်ႈလၢႆပၢၵ်ႇပီ ၼမ်ႉမၼ်းၼႆႉ တေမူတ်းၵႂႃႇၼႃႇ။ ပေႃးမူတ်းၵႂႃႇ ၵႃးဢၼ်လႅၼ်ႈဢွၵ်ႇၸိူဝ်းၼၼ်ႉ မၼ်းၵေႃႈဢမ်ႇမီးၼမ်ႉမၼ်းသႂ်ႇ မၼ်းၵေႃႈၵႂႃႇဢမ်ႇလႆႈဢႃႈ။ ပေႃးထိုင်ၶိင်ႇမူတ်းဢႃႇယုမႃးၵေႃႈ မၼ်းၵေႃႈမူတ်းဢႃႇယုၵႂႃႇ။ မိူၼ်ႁိုဝ် မိူၼ်ၼင်ႇပီႈၼွင်ႉတႆးႁဝ်း ယၢမ်ႈၸႂ်ႉၵႅတ်ႉသႅတ်ႉၼၼ်ႉၼႃႇ။ မိူဝ်ႈၵူႈပွၵ်ႈႁဝ်းၸႂ်ႉၵႅတ်ႉသႅတ်ႉ ပေႃးၵႂႃႇပွႆးၼႆႉ ပႃးဝၢႆႇလႅင် သႂ်ႇမၢၵ်ႇထၢၼ်ႇသီႇၵွၼ်ႈ သႂ်ႇမၢၵ်ႇထၢၼ်ႇသီႇၵွၼ်ႈ ၽုၺ်ႇၵႂၢမ်းပၢၼ်ၵဝ်ႇပၢၼ်မႂ်ႇ သဵင်ပေႃးပၼ်ႇလူင်းၵႂႃႇၼႃႇ။ ၼၼ်ႉၼႃႇ ၵၢပ်ႈပၢၼ်မိူဝ်ႈၼၼ်ႉ။ ၵူၺ်းၵႃႈ ပေႃးထိုင်ဝႃႈ မၼ်းသုတ်းသဵင်ႈယဝ်ႉၼႆ ၵၢပ်ႈပၢၼ်မၼ်းသုတ်းသဵင်ႈယဝ်ႉၼႆ ၸွင်ႇသူၸဝ်ႈသမ်ႉႁၼ်ဢဝ်ႁိုဝ်တေႃႈလဵဝ်။ ၵူၼ်းပႃးၸၢၵ်ႈတီႉသဵင်ႁေလႄႇပွႆးၼႆ ၸွင်ႇသူႁၼ်ဢဝ်ႁိုဝ်။ ဢမ်ႇႁၼ်ယဝ်ႉ ၵွပ်ႈပိူဝ်ႈပၢၼ်မၼ်းပူၼ်ႉၵႂႃႇယဝ်ႉၼႃႇ။ ၵွပ်ႈပိူဝ်ႈပၢၼ်ပူၼ်ႉၵႂႃႇယဝ်ႉ။ ဢီႈသင်ၵေႃႈယဝ်ႉ ပေႃးမၼ်းသုတ်းၵႂႃႇၵေႃႈ ၵၢပ်ႈပၢၼ်မၼ်းၵေႃႈသဵင်ႈၵႂႃႇ။ ဢၼ်တေတေႃႇဢသၢၵ်ႈမၼ်းၵေႃႈ မၼ်းမီးဢႃႈ။ မၼ်းပဵၼ်ၸိူင်ႉၼၼ်။ မိူဝ်ႈလဵဝ်ၼႆႉ ပိူၼ်ႈၶေႉၶဵင်ႇၵၼ် ၼႂ်းၵၢပ်ႈပၢၼ်တူဝ်ပႅတ်ႇၼႆႉ ပဵၼ်ပၢႆးမၢၵ်ႈမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇၶဝ် ၵႆႉၵႆႉလၢတ်ႈဝႃႈ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ပေႃးသူၸဝ်ႈဢဵၼ်းဢၢၼ်းဝႃႈ တေၶႂ်ႈပဵၼ်ၵူၼ်းမီး တေဢၢၼ်းပဵၼ်ၵူၼ်းမီး တေဢၢၼ်းပဵၼ်သထေး ပေႃးသူၸဝ်ႈမီးတၢင်းယိူင်းဢၢၼ်း တႃႇတေပဵၼ်သထေး ပေႃးသူၸဝ်ႈဢၢၼ်းပဵၼ်ၵူၼ်းမီးၵေႃႈ ၼႂ်းမၢႆၸၢၵ်ႈလၢတ်ႈသူၸဝ်ႈၼၼ်ႉ ၼႂ်းၼမ်ႇပၢတ်ႈၽူင်းသူၸဝ်ႈၼၼ်ႉ တေလႆႈမီးတူဝ်ပႅတ်ႇၼႃႇ တေလႆႈမီးတူဝ်ပႅတ်ႇ။ ပေႃးသူၸဝ်ႈဢၢၼ်းပဵၼ်ၵူၼ်းမီးယူႇၵေႃႈ လူဝ်ႇလႆႈမီးတူဝ်ပႅတ်ႇ။ ၵူၺ်းၵႃႈ ၵူၼ်းၵမ်ႈၽွင်ႈၼႆႉ တိုဝ်ႉၼႃႇ တိုဝ်ႉတႄႉတိုဝ်ႉဝႃႈ လၢတ်ႈၼႄၶဝ် ၶဝ်ၵေႃႈဢမ်ႇလႅၵ်ႈ ၶဝ်ၵေႃႈဢမ်ႇပဵၼ်ႇ။ 10 တူဝ်ၼႆႉ တူဝ်ပႅတ်ႇမၼ်းမီးႁဵတ်းတူဝ် ၶဝ်ၵေႃႈၸႂ်ႉယူႇၸိူင်ႉၼၼ်။ လီသေလၢႆၼႃႇ လီသေလၢႆ ၶၢဝ်းယၢမ်း တီႈမၼ်းတေသုတ်းသဵင်ႈၵႂႃႇ ပူၼ်ႉၵႂႃႇ သုတ်းသဵင်ႈၵႂႃႇ လီသေလၢႆၵျႃႉ။ ၵူၺ်းၵႃႈ ၵူၼ်းတိုဝ်ႉၼႆႉ မၼ်းမီးဢီႈယႃမၼ်း၊ ၵူၼ်းၶၢၼ်ႉၵေႃႈ မၼ်းမီးဢီႈယႃမၼ်းၼႃႇ၊ ၵူၼ်းၶၢၼ်ႉၼႆႉၵေႃႈ မီးဢီႈယႃမၼ်း၊ ၵူၼ်းတိုဝ်ႉၼႆႉၵေႃႈ မီးဢီႈယႃမၼ်း။ ပိူၼ်ႈလၢတ်ႈ ၶဝ်ၵေႃႈ ဢမ်ႇဢဝ်သႂ်ႇၸႂ်သႂ်ႇၶေႃး ဢမ်ႇဢဝ်မႃးဝူၼ်ႉၼႃႇ။ ပဵၼ်လႆႈတႄႉႁႃႉ၊ ၸႂ်ႈတႄႉယူႇႁႃႉ၊ ဢမ်ႇဢဝ်မႃးဝူၼ်ႉတူၺ်း။ သူၸဝ်ႈလူဝ်ႇၵဵပ်းဝူၼ်ႉတူၺ်း၊ ပေႃးယိၼ်းပိူၼ်ႈလၢတ်ႈ ဢဝ်မႃးထတ်းသၢင် ထတ်းသၢင်ႁင်းၵူၺ်း၊ ပဵၼ်လႆႈယူႇႁႃႉ၊ ပဵၼ်တႄႉယူႇႁႃႉ။ ၸႂ်ႉသတိပိင်ႇၺႃႇ ၼင်ႈသမႃႇထိ တင်ႈသတိသေတူၺ်းလႄႈ သူၸဝ်ႈယႃႇပေမႃးတူၺ်းႁဝ်းၵေႃႈလႆႈ၊ သူၸဝ်ႈတူၺ်းၵူၼ်းဢၼ်ၸမ်သူၸဝ်ႈၼၼ်ႉလႄႈ၊ ၵူၼ်းၵေႃႉလႂ်ယူႇၸမ်သူၸဝ်ႈ၊ ၵူၼ်းၵေႃႉလႂ်မီးႁိမ်းသူၸဝ်ႈ၊ ယဝ်ႉၵေႃႈ ၶဝ်ၸဝ်ႈၸႂ်ႉ ၼမ်ႇပၢတ်ႈၽူင်း ၸိူင်ႉႁိုဝ် လႄႈ ၽဝၶဝ် ၸၢတ်ႈပၢၼ်ၶဝ်သမ်ႉပဵၼ်ၸိူင်ႉႁိုဝ်ဝႆႉ၊ တုၵ်ႉၶယူႇႁႃႉ၊ ၵျေႃႇဝႆႉႁႃႉ၊ မီးပိင်ႇၺႃႇယူႇႁႃႉ၊ ယူႇလီၵိၼ်ဝၢၼ်ယူႇႁႃႉ။ သူၸဝ်ႈၵေႃႈ တင်ႈသတိ မီးသမႃႇထိ မီးသတိ မီးပၢႆးဝူၼ်ႉ ထတ်းသၢင် ထတ်းသၢင်တူၺ်း ၵူၼ်းဢၼ်ယူႇၸမ်သူၸဝ်ႈၼၼ်ႉလႄႈ။ ဢၼ်လုင်းသြႃႇလၢတ်ႈၼၼ်ႉ ပဵၼ်လႆႈယူႇႁႃႉ၊ ၸႂ်ႈလႆႈယူႇႁႃႉ၊ လီယူႇမူႇႁႃႉၼႆ သူၸဝ်ႈထတ်းသၢင်တူၺ်းလႄႈ။ မိူဝ်ႈလဵဝ်ၼႆႉ ဢၼ်ပိူၼ်ႈၸႂ်ႉမႃး ၶၢဝ်းတၢင်း 10 ပီ 10 ပီပၢႆၼၼ်ႉ သူၸဝ်ႈ ၵႂႃႇယွၼ်းတူၺ်းလူး ၼမ်ႇပၢတ်ႈၽူင်းၶဝ်ၸဝ်ႈ။ ပေႃးဝႃႈ ၼမ်ႇပၢတ်ႈၽူင်းလီ လီတင်း 10 တူဝ် ၼႃႇ ၵူၼ်းၵေႃႉၼၼ်ႉ ဢၵျၢင်ႉၵေႃႈလီ ဢၵျၢင်ႉၵေႃႈလီ ၼမ်ႉၵတ်ႉၵေႃႈမီး ပဵၼ်ၵူၼ်းၵႆႉ ၼႃႇ ၵႆႉႁဵတ်းၵၢၼ်ႁဵတ်းငၢၼ်း မေႃႁဵတ်းၵၢၼ်ယူႇ မေႃၵဵပ်းမေႃႁွမ်ယူႇ မေႃၶိုင်မေႃပွင်ယူႇ ၼႃႇ ႁဵတ်းသင်လႄႈမၼ်းမီး ႁဵတ်းသင်လႄႈမၼ်းမီး သူၸဝ်ႈ လဵပ်ႈႁဵၼ်းတူၺ်းလႄႈ ၼႃႇ။ လဵပ်ႈႁဵၼ်းတူၺ်း ပေႃးလဵပ်ႈႁဵၼ်းတူၺ်းဝႃႈ သူၸဝ်ႈတေႁၼ်ဝႃႈ ၵူၼ်းၸႂ်ႉတူဝ်ပႅတ်ႇ ၼိုင်ႈတူဝ်ပဵၼ်ႁိုဝ် သွင်တူဝ်ပဵၼ်ႁိုဝ် ဢမ်ႇမီးသေတူဝ် ၼႃႇ ဢမ်ႇမီးသေတူဝ် သမ်ႉပဵၼ်ႁိုဝ် သူၸဝ်ႈၵေႃႈတေလႆႈပိင်ႇၺႃႇ။ ႁဝ်းပဵၼ်ၵူၼ်းၼႆႉ ယႃႇပေယူႇလၢႆၼႃႇ ယႃႇပေယူႇလၢႆ။ လူဝ်ႇႁႃတၢင်းႁူႉ ႁႂ်ႈ တူဝ်ႈတွၼ်းၶိုၼ်ႈမႃး ၵူႈဝၼ်းၵူႈဝၼ်း။ ၵႂၢမ်းတႆးပိူၼ်ႈသွၼ်ဝႃႈ မီးတႃႁႂ်ႈမေႃလူ မီးႁူႁႂ်ႈမေႃထွမ်ႇ။ ပေႃးတႃႁဝ်းၵႂႃႇႁၼ်မႅၼ်ႈ ၵူၼ်းၵိၼ်လဝ်ႈ ၵူၼ်းႁဵတ်းမိူၵ်ႈႁဵတ်းလိူင်ႇ ၵူၼ်းႁဵတ်းၽိတ်း ပေႃးတႃႁဝ်းႁၼ်မႅၼ်ႈ ႁဝ်းၼႅတ်ႈၸၵ်းမႃးၵမ်းလဵဝ် ယႃႇပေတူၺ်း။ ၵွပ်ႈပိူဝ်ႈၵူဝ်ၶဝ်မႃးၼႂ်းဢွၵ်းဢေႃႁဝ်း ၵူဝ်ၶဝ်မႃးၼႂ်းပၢႆးဝူၼ်ႉႁဝ်း ႁဝ်းၼႅတ်ႈဝႄႈၵူၼ်းတီႈၸိူင်ႉၼၼ် ၼႃႇ ၵူၼ်းတီႈဢမ်ႇလီ ႁဝ်းၼႅတ်ႈဝႄႈၵႆၵႆ ယႃႇပေယူႇၸမ် ယႃႇပေႁဵတ်းၵေႃႉ ယႃႇပေႁဵတ်းၸွမ်း။ ဢၼ်ပိူၼ်ႈႁဵတ်းဢမ်ႇလီ ဢၼ်ပိူၼ်ႈႁဵတ်းလွင်ႈဢမ်ႇလီၼၼ်ႉ ယႃႇပေႁဵတ်းၸွမ်း။ သူၸဝ်ႈၶတ်းၸႂ် လွမ်ႁႃ မုင်ႈတူၺ်း ၵူၼ်းဢၼ်ၵျႃႉလိူဝ်ႁဝ်း ၵူၼ်းဢၼ်မီးလိူဝ်ႁဝ်း သူၸဝ်ႈၽိုၵ်းတူၺ်း ၵူၼ်းၸိူင်ႉၼၼ်ၼႃႇ။ ပေႃးသူၸဝ်ႈၶႂ်ႈပဵၼ်ၵူၼ်းမီး သူၸဝ်ႈၵေႃႈလူဝ်ႇႁႃၵူၼ်းမီး ၼႃႇ ႁဵတ်းၵေႃႉၵူၼ်းမီး လဵပ်ႈႁဵၼ်းလႄႇလႃႇလွင်ႈၵူၼ်းမီးၸိူင်ႉၼၼ်ၼႃႇ။ မီးၵူၼ်းထၢမ်မႃးလွင်ႈထူင်ၼႃႇ မႅၼ်ႈၼႃႇ။ ၼႆႉပဵၼ်တၢင်းႁူႉဢၼ်ၼိုင်ႈ။ ပေႃးဝႃႈၵူၼ်းသထေးၼႃႇ ၵူၼ်းသထေး မီးထူင်ၼႆႉၼႃႇ သူၵႂႃႇယွၼ်းမႃးၼႃႇ။ ပေႃးသူယွၼ်းလႆႈထူင်သထေးၼႆႉ သူဢဝ်မႃးၵူဝ်းၵႆႇဝႆႉလီလီ ႁဝ်းၵေႃႈတေပဵၼ်သထေး။ မၼ်းပဵၼ်ထၢတ်ႈၼႃႇ မၼ်းပဵၼ်ထၢတ်ႈ မၼ်းပဵၼ်ထၢတ်ႈၸၼ်ဢၼ်ၼိုင်ႈၼႃႇ။ ပေႃးႁဝ်းလႆႈထူင်သထေးမႃး ႁဝ်းၵေႃႈဢဝ်မႃးၸႂ်ႉ ဢဝ်မႃးၵူဝ်းၵႆႇ ႁဝ်းၵေႃႈပဵၼ်သထေးလႆႈၼႃႇ။ ၵွပ်ႈပိူဝ်ႈဝႃႈ ထူင်သထေးၼႆႉ ၶဝ်ယၢမ်ႈသႂ်ႇငိုၼ်းၼမ်ၼႃႇ ယၢမ်ႈသႂ်ႇငိုၼ်းၼမ်။ သမ်ႉထႅင်ႈမဵဝ်းၼိုင်ႈ ၸိုဝ်ႈၵူၼ်း ၸိုဝ်ႈၵူၼ်းဢၼ်ၸိုဝ်ႈဝႃႈ လုင်းမီး ဢမ်ႇၼၼ်ၵေႃႈ လုင်းၶမ်း ၵႂႃႇတေႃႇၶႃႈ ၵႂႃႇတေႃႇၶႃႈ ဢမ်ႇၼၼ်ၵေႃႈ လုင်းၶမ်း ဢမ်ႇၼၼ်ၵေႃႈ လုင်းငိုၼ်း ဢမ်ႇၼၼ်ၵေႃႈ လုင်းၶျၢမ်းသႃႇ ၵူၼ်းဢၼ်မီးၸိုဝ်ႈသဵင်လီလီၼၼ်ႉ ၵူၼ်းမီးၸိုဝ်ႈသဵင်လီၼၼ်ႉ ၵူၼ်းဢၼ်ၸိုဝ်ႈၶဝ်လီၼႃႇ ၵူၼ်းဢၼ်ၸိုဝ်ႈၶဝ်လီၼၼ်ႉ ပေႃးၶဝ်ၵႂႃႇႁႃပႃၼႃႇ ပေႃးၶဝ်ၵႂႃႇႁႃပႃ ၶိူင်ႈဢၼ်ႁႃပႃၶဝ်ၼၼ်ႉၼႃႇ ၶိူင်ႈဢၼ်ၶဝ်ၵႂႃႇႁႃပႃၼၼ်ႉ ၼႅင်ႈၵေႃႈလႆႈ သႆးၵေႃႈလႆႈ ဝဵတ်းၶဝ်ၵေႃႈလႆႈၼႃႇ။ ပေႃးဝႃႈၵူၼ်းၵေႃႉၼၼ်ႉ ၸိုဝ်ႈၶႅမ်ႉၼႃႇ ၸိုဝ်ႈလီ ၸိုဝ်ႈဝႃႈ လုင်းၶမ်း လုင်းငိုၼ်း လုင်းသႅင် လုင်းဢွင်ႇ လုင်းၶျၢမ်းသႃႇ ပေႃးၸိုဝ်ႈလီ သူၸဝ်ႈပေႃးႁၼ်မၼ်း မႅၼ်ႈမိူဝ်ႈႁႃပႃလႆႈမႃးႁိူၼ်း သမ်ႉလႆႈမႃးၼမ်ပႃၼၼ်ႉၼႃႇ လႆႈမႃးတၼ်းတၼ်းၵေႃႈယဝ်ႉၼႃႇ။ ပေႃးသူၸဝ်ႈႁၼ်မိူဝ်ႈလႆႈမႃး သူၸဝ်ႈလၢတ်ႈဝႃႈ လုင်းၶမ်း ၶၢႆပၼ်ၶႃႈလူး ပႃသူၼႆႉ ယဝ်ႉၵေႃႈ ၼႅင်ႈသူၼႆႉ ယဝ်ႉၵေႃႈ သႆးသူၼႆႉ ၶၢႆပၼ်ၶႃႈလူးၼႃႇ။ ပေႃးမၼ်းလၢတ်ႈဝႃႈ ဢိူဝ်ႈ ၶႃႈသိုဝ်ႉမႃး 1000 ယဝ်ႉဝႃႈ ပေႃးမၼ်းလၢတ်ႈၸိူင်ႉၼၼ်ၼႃႇ ႁဝ်းသမ်ႉလၢတ်ႈဝႃႈ ဢိူဝ်ႈ ႁဝ်းတေပၼ်လုင်း 2000 ၼႃႇ ႁဝ်းတေပၼ်လုင်း 2000။ ၶၢႆပၼ်ႁဝ်းလႃႈၼႃႇ။ ပေႃးႁဝ်းသိုဝ်ႉလႆႈၼႃႇ ၼၼ်ႉၵေႃႈ ဢဝ်မႃးဝႆႉၼႃႈႁိူၼ်းႁဝ်း ႁဝ်းပဵၼ်ၵူၼ်းမီးမိူၼ်ၵၼ်ၼႃႇ လၢပ်ႈလီမိူၼ်ၵၼ်ၼႃႇ ၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းၵေႃႉၼၼ်ႉ မၼ်းၸိုဝ်ႈဝႃႈ လုင်းၶမ်း လုင်းငိုၼ်း လုင်းသႅင် လုင်းဢွင်ႇ ၸိုဝ်ႈလီ ယဝ်ႉၵေႃႈ မၼ်းသမ်ႉၵႂႃႇႁႃပႃ ၶိူင်ႈဢၼ်ၵႂႃႇႁႃပႃၼၼ်ႉၼႃႇ မၢင်ပွၵ်ႈၵေႃႈ ပႃးၼႅင်ႈ မၢင်ပွၵ်ႈၵေႃႈ ပႃးသႆး မၢင်ပွၵ်ႈၵေႃႈ ပႃးဝဵတ်းၼႃႇ ၶိူင်ႈဢၼ်ပႃးၵႂႃႇႁႃပႃ ႁႄႉ မႅၼ်ႈမိူင်းလႆႈမႃးႁိူၼ်းၶိုၼ်းၼႃႇ မၼ်းလႆႈပႃမႃးၼၼ်ႉ ယွၼ်းသိုဝ်ႉဢဝ်တင်းပႃတင်း ဢၼ်လၢၵ်ႈၼၢၵ်ႈဢၼ်ၸႂ်ႉၼၼ်ႉ ယွၼ်းသိုဝ်ႉဢဝ် ပေႃးယွမ်းၶၢႆပၼ်ႁဝ်းၼႃႇ ႁဝ်းဢဝ်မႃးဝႆႉၼႃႇ ၼၼ်ႉၵေႃႈ ၵႃႉမျၢတ်ႈၶၢႆမၢၼ် လီၵျႃႉၼႃႇ။ ၵူၺ်းၵႃႈ ပေႃးၸိုဝ်ႈမၼ်းဢမ်ႇလီ ယႃႇပေဢဝ်ၼႃႇ။ ပေႃးၸိုဝ်ႈဝႃႈ ဢေးပေး ဢေးသႄး ဢေးၼၼ်ႉ ဢေးၼႆႉ တီႈမၼ်းလီ ပေႃးပဵၼ်ၵူၼ်းၸၢႆးၵေႃႈ ၸိုဝ်ႈဢမ်ႇလီ ၵူၼ်းၸၢႆးၼႆႉၵေႃႈ ၸိုဝ်ႈဢမ်ႇလီၼႆႉ ဢၢႆႈၼု ဢၢႆႈပၢၼ်း ၸိူဝ်းၼႆႉဢမ်ႇလီ။ ဢၢႆႈၼုၼႆႉၵေႃႈ မၼ်းဢမ်ႇလီႁေမဵဝ်း ဢၢႆႈၼုၼႆႉ ဢၢႆႈၼု ဢၢႆႈပၢၼ်း ၼႃႇ မၼ်းမီးတီႈပွင်ႇၼၼ်ႉၶႃႈ။ ပေႃးၸိုဝ်ႈမၼ်းၶႅမ်ႉၵေႃႈ ယႃႇပေဢဝ်ၼၼ်ႉၼႃႇ။ ႁဝ်းၵေႃႈလိူၵ်ႈသိုဝ်ႉၵူၼ်းဢၼ်မီးၸိုဝ်ႈလီၼၼ်ႉၼႃႇ။ ဢၼ်ၼႆႉပဵၼ်ပိူၼ်ႈ ဢၼ်ပိူၼ်ႈၸႂ်ႉပၢႆးသၢႆႈ ထတ်းသၢင်မႃး တႄႇမိူဝ်ႈၵွၼ်ႇမိူဝ်ႈမုၼ်းဝႃႈ မၼ်းမီးထၢတ်ႈမဵဝ်းၼိုင်ႈၼႃႇ ပိူၼ်ႈဝႃႈ ဝိထယႃႇသၢတ်ႈ ဢၼ်တီႈၵူၼ်းႁဝ်းၸႂ်ႉၵၼ်မႃး လႄႈ ယုမ်ႇယမ်ၵၼ်မႃးဝႃႈ မၼ်းၸႂ်ႈတႄႉ မၼ်းပဵၼ်တႄႉၼႆ ပိူၼ်ႈၸင်ႇၵွႆႈဢဝ်သိုပ်ႇၵၼ်မႃး ပၢၼ်သိုပ်ႇပၢၼ်ၸိူင်ႉၼၼ်ၼႃႇ။ ဢေႃႈၶႃႈ ဢၼ်သူၸဝ်ႈထၢမ်မႃးၵေႃႈ ၶိုၼ်းထွမ်ႇၶိုၼ်းတၢင်းလင် ဢၼ်တီႈလုင်းသြႃႇလၢတ်ႈၵႂႃႇၼၼ်ႉၼႃႇ၊ ၶိုၼ်းထွမ်ႇၶိုၼ်းဢၼ်လၢတ်ႈၵွၼ်ႇ။ ပေႃးဝႃႈ တူဝ်ႁင်ၵေႃႈယဝ်ႉ မၼ်းလူဝ်ႇလႆႈပဵၼ်တႆးၵေႃႉမၼ်းၼႃႇ၊ လူဝ်ႇလႆႈပဵၼ်တႆးၵေႃႉမၼ်း ႁႂ်ႈပဵၼ်တူဝ်မႅၼ်ႈၵၼ်ၼႃႇ၊ တူဝ်မႅၼ်ႈၵၼ်။ ပေႃးမၼ်းမႅၼ်ႈၵၼ်ၵေႃႈလီ၊ ပေႃးမၼ်းမႅၼ်ႈၵၼ်ၵေႃႈ ယႃႇပေဢဝ်ၼႃႇ။ ဢၼ်သူၸဝ်ႈထၢမ်မႃးၸိူဝ်းၼႆႉ ၶႃႈၵေႃႈဢၢၼ်ႇတူၺ်း ၵူၺ်းၵႃႈ ၶႃႈၶိုၼ်းယွၼ်းသူၸဝ်ႈတူၺ်း ဢၼ်လုင်းသြႃႇလၢတ်ႈမႃးတၢင်းလင်ၸိူဝ်းၼၼ်ႉၼႃႇ။ ပေႃးဝႃႈသူၸဝ်ႈတူၺ်း ဢၼ်လၢတ်ႈမႃးတၢင်းလင်ၼၼ်ႉ သူၸဝ်ႈတေလႆႈၵႂၢမ်းတွပ်ႇမၼ်းၵူၺ်း။ ၶႃႈႁဝ်းလၢတ်ႈၼမ်ၼႃႇယဝ်ႉဝႃႈ လွင်ႈဝႃႈ တူဝ်လႂ် တင်းတူဝ်လႂ် မႅၼ်ႈၵၼ်၊ တူဝ်လႂ် တင်းတူဝ်လႂ် ၸပ်းၵၼ် မီးငိုၼ်း ၼႆၵေႃႈ လၢတ်ႈၼမ်ၼႃႇ။ လႄႈၵေႃႈ တူဝ်လႂ် တင်းတူဝ်လႂ် ၸပ်းၵၼ် မၼ်းပိူၼ်ႈပၼ်ၸႂ်ႉၼႃႇ၊ ပိူၼ်ႈႁၢမ်ႈၸႂ်ႉ၊ ပိူၼ်ႈႁၢမ်ႈၸႂ်ႉ ဢၼ်ဝႃႈၵေႃႈ လၢတ်ႈပၼ်ၼမ်ၼႃႇၼႃႇ၊ ၶႃႈလၢတ်ႈၼမ်ၼႃႇ။ ၵေႃႈ ၸႂ်ႈဝႃႈ ၶႃႈလၢတ်ႈၼမ်မႃး တေဢမ်ႇလၢတ်ႈထႅင်ႈၵေႃႈ ဢမ်ႇၸႂ်ႈ၊ ၵေႃႈလၢတ်ႈထႅင်ႈလႆႈယူႇ။ ၵူၺ်းၵႃႈ ယွၼ်းႁႂ်ႈသူၸဝ်ႈ သွၵ်ႈတူၺ်း ဢၼ်ပူၼ်ႉမႃးတၢင်းလင်ဢႃႈ၊ မၼ်းမီးၼႂ်းယူႇထုပ်ႉၼႃႇ၊ ၶဝ်ႈၵႂႃႇၼႂ်းယူႇထုပ်ႉ ယဝ်ႉၵေႃႈ ပိုတ်ႇတူၺ်းၵူႈဢၼ်ၵူႈဢၼ်ၼႃႇ။ ပေႃးပိုတ်ႇတူၺ်းၵူႈဢၼ်ၵူႈဢၼ်ၼႆ လႆႈၼမ်လိူဝ်ဢၼ်သူထၢမ်ဢႃႈ။ ပေႃးဝႃႈသူထၢမ်ၼႆ ထၢမ်လွင်ႈလဵဝ် ၶႃႈၵေႃႈတွပ်ႇလွင်ႈလဵဝ်ၵူၺ်း၊ မၼ်းလႆႈလွင်ႈလဵဝ်၊ မၼ်းလႆႈၵႂၢင်ႈ။ ပေႃးသူၸဝ်ႈတူၺ်းၵူႈဢၼ်ၵူႈဢၼ်ၼႆ သူၸဝ်ႈလႆႈၵူႈမဵဝ်းၵူႈမဵဝ်းဢႃႈ။ ဢၼ်ၶႃႈလၢတ်ႈၼၼ်ႉ မၢင်ဝၼ်းၵေႃႈလၢတ်ႈမဵဝ်းၼိုင်ႈ၊ မၢင်ဝၼ်းၵေႃႈလၢတ်ႈမဵဝ်းၼိုင်ႈ၊ ဢမ်ႇလၢတ်ႈမိူၼ်ၵၼ်။ ၵွပ်ႈပိူဝ်ႈဝႃႈ ၵူၼ်းထၢမ်မႃး ဝၼ်းၼိုင်ႈလႄႈဝၼ်းၼိုင်ႈ မၼ်းမိူၼ်ၵၼ်။ မၢင်ဝၼ်းၵေႃႈ ၶဝ်ယူႇတီႈမိူင်းတႆး ထၢမ်မႃးမဵဝ်းၼိုင်ႈ၊ မၢင်ဝၼ်းသမ်ႉ ၶဝ်ယူႇတၢင်းတၢင်ႇတီႈသမ်ႉ ထၢမ်မႃးထႅင်ႈမဵဝ်းၼိုင်ႈ။ ပီႈၼွင်ႉထၢမ်သမ်ႉမိူၼ်ၵၼ်၊ ၶႃႈၵေႃႈလၢတ်ႈမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် ယွၼ်းႁႂ်ႈသူၸဝ်ႈ ပေႃႈမႄႈပီႈၼွင်ႉ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉ။ ပေႃးသူၸဝ်ႈတူၺ်းၼႂ်းယူႇထုပ်ႉၼႃႇ သူၸဝ်ႈတေလႆႈႁူႉၵူႈမဵဝ်း ပွင်ႇၸႂ်ၵူႈမဵဝ်းၼႃႇ။ လုင်းသြႃႇလၢတ်ႈ မီးၸေးမီးၸုင်ႇၼႃႇ၊ မီးၸေးမီးၸုင်ႇ။ ၵႂႃႇတူၺ်းၼမ်ၼမ်ၼႃႇ၊ ၶဝ်ႈၵႂႃႇတူၺ်းၼမ်ၼမ်။ ပေႃးတူၺ်းယဝ်ႉၵေႃႈ တဵၵ်းထုၵ်ႇၸႂ်ၼႃႇ၊ တဵၵ်းထုၵ်ႇၸႂ်၊ တဵၵ်းႁူဝ်မႄႈမိုဝ်းပၼ်လုင်းသြႃႇၼၼ်ႉ ၼမ်ၼမ်ၼႃႇ။ ယွၼ်းႁႂ်ႈသူၸဝ်ႈၼႃႇ တဵၵ်းႁူဝ်မႄႈမိုဝ်းပၼ်ၼမ်ၼမ်။ ၵူၼ်းႁဝ်းၶႃႈၼႆႉ ႁဵတ်းၵၢၼ်သင်ၵေႃႈ ၶႂ်ႈလႆႈႁႅင်းၸႂ်ၼႃႇ ၶႂ်ႈလႆႈႁႅင်းၸႂ်။ ပေႃးႁၼ်သူၸဝ်ႈပၼ်ႁႅင်းၼႆၵေႃႈ ၸူမ်းၼႃႇ ၸူမ်းတႄႉၸူမ်းဝႃႈၼႃႇ။ ပေႃးႁၼ်သူၸဝ်ႈတဵၵ်းႁူဝ်မႄႈမိုဝ်းပၼ်ၼႆၵေႃႈ ၸူမ်းၼႃႇဝႃႈၼႃႇ။ ၵွပ်ႈပိူဝ်ႈဝႃႈ ပဵၼ်ထၢတ်ႈၸႂ်ၼႃႇ ပဵၼ်ႁႅင်းၸႂ်ၼႃႇ။ မီးၵူၼ်းထၢမ်မႃးဝႃႈ ၼွၼ်းဢမ်ႇလပ်း တေႁဵတ်းႁိုဝ် လုင်းသြႃႇၼေႃႈ။ ပေႃးၶႂ်ႈၼွၼ်းလပ်းၼႆၼႃႇ ပေႃးၶႂ်ႈၼွၼ်းလပ်း ပေႃးၼွၼ်းဢဝ်ၵေႃႈ လပ်းၵမ်းလဵဝ်ၼႆႉ ၼွၼ်းလပ်းလီၼႃႇ။ တႅမ်ႈဝႆႉၵဝ်ႈတူဝ်ၼႃႇ တႅမ်ႈဝႆႉၵဝ်ႈတူဝ် တႅမ်ႈဝႆႉၸွမ်းႁိမ်းတီႈၼွၼ်းၼၼ်ႉ တႅမ်ႈသႂ်ႇၸေႈႁေ တိတ်းဝႆႉ တိတ်းဝႆႉၼႃႇ ၼွၼ်းလပ်းလီၼႃႇ။ ဢၼ်ၼႆႉ ပီႈၼွင်ႉထၢမ်မႃးၵေႃႈ လၢတ်ႈႁေ 919 ၼႃႇ တႅမ်ႈဝႆႉၼႃႇ 919။ ဢၼ်ၼႆႉထႅဝ်ၼႃႇ 919 ၼႆႉထႅဝ်ၼိုင်ႈ။ ၵမ်းၼႆႉ တႅမ်ႈထႅင်ႈ ထႅဝ်ထီႉသွင်ၼႃႇ 151 ၼႃႇ 151 ၼႃႇ 151 ထႅဝ်။ ၵမ်းၼႆႉႁမ်ႉ 959 ၼႃႇ ၼႆႉႁမ်ႉထႅဝ် 959 ၼႃႇ တႅမ်ႈသၢမ်ထႅဝ်ၼႆႉ တႅမ်ႈတိတ်းဝႆႉႁိမ်းတီႈၼွၼ်းၼႃႇ တၢင်းႁိမ်းၶၢင်ႈတီႈၼွၼ်း တႅမ်ႈဝႆႉတိတ်းဝႆႉၼမ်ၼမ်ဢႃႈ ပေႃးတိတ်းၼမ်ဝႆႉ ၼွၼ်းလပ်းလီၼႃႇ။ မီးပီႈၼွင်ႉထၢမ်ဝႃႈ လွၼ်ႇႁႆႈၵၢင်ၶိုၼ်း တွင်ႈလႆႈႁႃႉၼႆ လႆႈဢေႃႈ။ လုၵ်ႈဢွၼ်ႇႁႆႈၵၢင်ၶိုၼ်းၵေႃႈ တိတ်းဢၼ်ၼၼ်ႉၼႃႇ လႆႈၵမ်းလဵဝ်ၼႃႇ။ လွၼ်ႇမၼ်းဢမ်ႇႁႆႈၶႃႈ ပေႃးတိတ်းယဝ်ႉၵေႃႈ ဢမ်ႇႁႆႈဢေႃႈ။ ၸိုဝ်ႈႁဝ်းၼႆႉၵေႃႈ လူဝ်ႇတၢင်ႇလီလီၼႃႇ ၸိုဝ်ႈၼႆႉၼႃႇ။ လုင်းသြႃႇတေလၢတ်ႈၼႄသူၸဝ်ႈ လွင်ႈၸိုဝ်ႈဝႆႉၼႃႇ လွင်ႈၸိုဝ်ႈ။ မၢၼ်ႈၼႆႉ ၵူႈပွၵ်ႈၼႆႉ ၶဝ်ၸိုဝ်ႈ ၼေႇဝိၼ်း ၼႆဝႃႈ။ ၼေႇၼႆႉၵေႃႈ ပဵၼ်တႃဝၼ်း၊ ဝိၼ်းၼႆႉၵေႃႈ ပဵၼ်သၢႆဢၼ်ဢွၵ်ႇမႃးတီႈတႅတ်ႇလႅတ်ႇၼၼ်ႉၼႃႇ ၼႃႇ၊ သၢႆဢၼ်ၶုတ်းမၢပ်ႈ ၶုတ်းမၢပ်ႈၼၼ်ႉၼႃႇ ပိူၼ်ႈႁွင်ႉၼေႇဝိၼ်း ၼၼ်ႉၼႃႇ။ မၼ်းပေႉၵိၼ်တႆးႁဝ်းၼႃႇ ၵွပ်ႈပိူဝ်ႈၸိုဝ်ႈၼၼ်ႉၼႃႇ၊ မၼ်းပေႃးပေႉပိူၼ်ႈတင်းဝၢၼ်ႈတင်းမိူင်းၼႃႇ ၼၼ်ႉၼႃႇ။ ၸိုဝ်ႈၼႆႉ လူဝ်ႇတၢင်ႇလီလီ။ ယဝ်ႉၵေႃႈ တေႃႇမႃးထႅင်ႈၵေႃႉၼႃႇ တေႃႇမႃးထႅင်ႈၵေႃႉ ပေႉၵိၼ်တႆးၵႄႈၼႃႇ။ ဢၼ်ၼၼ်ႉသမ်ႉ ၵူၼ်းဢၼ် ပတၢၼ်ႇၽြႃးလိပ်းဢႃႉ ၶဝ်ဝႃႈ ၸိုဝ်ႈသင်ၼႆ ၸိုဝ်ႈတၢၼ်းသူၺ်ႇ။ တၢၼ်းၼႆႉၵေႃႈ ပဵၼ် ပွင်ႇဝႃႈ 1 လၢၼ်ႉၼႃႇ၊ သူၺ်ႇၼႆႉၵေႃႈ ပွင်ႇဝႃႈ ၶမ်းၼၼ်ႉၼႃႇ၊ ၶမ်း 1 လၢၼ်ႉၼႃႇ။ ဢၼ်ၼၼ်ႉၵေႃႈ ၶိုၼ်း ပိူၼ်ႈဢဝ်ၸိုဝ်ႈလီလီ ၶိုၼ်ႈမႃးပဵၼ်ၶုၼ်ပိူၼ်ႈၼႃႇ တူၺ်းလႃႈၼႃႇ။ တေႃႇမႃးထႅင်ႈၵေႃႉၼႃႇ တၢၼ်းသူၺ်ႇၼႆႉၵေႃႈ တၢၼ်းၼႆႉၵေႃႈ ပဵၼ်လၢၼ်ႉၼိုင်ႈ၊ သူၺ်ႇၼႆႉၵေႃႈ ပဵၼ်ၶမ်း ဢမ်ႇၸႂ်ႈ။ ယဝ်ႉၵေႃႈ တေႃႇမႃးထႅင်ႈၵေႃႉ တဵင်းၸဵင်ႇ။ တဵင်းၼႆႉၵေႃႈ ပွင်ႇလႆႈသွင်မဵဝ်း၊ 100,000 ၼႆႉၵေႃႈပွင်ႇ၊ သိမ်းၼႆႉၵေႃႈပွင်ႇၼႃႇ၊ သိမ်းၼႆႉၵေႃႈပွင်ႇ။ ယဝ်ႉၵေႃႈ ၸဵင်ႇၼႆႉၼႃႇ ပွင်ႇၵႂၢမ်းတႆးဝႃႈ ၵတ်းၵတ်းယဵၼ်ယဵၼ်၊ သိမ်းၵတ်းၵတ်းယဵၼ်ယဵၼ် ၼႆဝႃႈ ဢထိပ်ႉပႄႇ။ ထႅင်ႈၶေႃႈၵေႃႈဝႃႈ 100,000 သိမ်းယဵၼ်ယဵၼ် ၼႆဝႃႈ ၼၼ်ႉၼႃႇ။ ပိူၼ်ႈတၢင်ႇၸိုဝ်ႈ ပိူၼ်ႈတၢင်ႇလီလီၸိုင်ၼႃႇ။ လုင်းသြႃႇယၢမ်ႈယိၼ်း ၼေႇဝိၼ်းလၢတ်ႈ ၼႂ်းပၢင်ၵုမ် ဢၼ်ၼႆႉတႄႉ ယိၼ်းၼႂ်းဝီႇတီႇဢူဝ်ႇၵူၺ်း ယိၼ်းၼႂ်းဝီႇတီႇဢူဝ်ႇ။ ပႅၵ်ႉၶတိင်ႇၶဝ်ၼႆႉ မီးသွင်မဵဝ်းဝႃႈ ပႅၵ်ႉၶတိင်ႇမၢၼ်ႈၼႆႉ တၢၼ်ႇတိတ်ႉထၼႃႇ တၢၼ်ႇတိတ်ႉထ မီးသွင်မဵဝ်း။ ၵမ်းၼႆႉ ၵူၼ်းလူင်ၽၢႆႇပုင်ႇၼႃးၶဝ် သမ်ႉမႃးထၢမ် ဢလူဝ်း ႁဵတ်းသင်လႄႈ ၶွင်မၢၼ်ႈၼႆႉ သမ်ႉၸႂ်ႉ သမ်ႉၵႂႃႇဢဝ်ၶွင်ယၶႅင်ႇမႃးၸႂ်ႉလႃႇ ပိူၼ်ႈထၢမ်ၸိူင်ႉၼၼ်။ ၶွင်မၢၼ်ႈၼႆႉ လီၸႂ်ႉလူး သမ်ႉၸႂ်ႉလႃႇ။ ဢမ်ႇလႆႈ ဢမ်ႇၸႂ်ႉ ဢမ်ႇၸႂ်ႉ။ ပေႃးႁဝ်းၸႂ်ႉၶွင်မၢၼ်ႈၼႆႉ ၵမ်းပိူၼ်ႈႁူႉမူတ်းဢိူဝ်ႈ လၢႆးၵႄႈမၼ်း ဢၼ်ႁဝ်းၼိၵ်ႈၼၢမ်ႇပိူၼ်ႈၸိူင်ႉၼၼ် ၵမ်းၶဝ်ႁူႉလၢႆးၵႄႈမူတ်းဢိူဝ်ႈ ယႃႇပေၸႂ်ႉၶွင်မၢၼ်ႈ။ ဢဝ်ၶွင်ယၶႅင်ႇမႃးၸႂ်ႉ။ ယၶႅင်ႇၼႆႉ ပူႇၶျုၵ်ႈၼေႇဝိၼ်းမၼ်းဝႃႈႁိုဝ်ၼႆ ယလႄႈယ ၶႅင်ႇလႄႈၶႅင်ႇ ဢဝ်ၶွင်ယၶႅင်ႇမႃးၸႂ်ႉၼႆ။ ၸင်ႇဝႃႈ တၢၼ်ႇတိတ်ႉထမၢၼ်ႈၼႆႉ မီးသွင်မဵဝ်း၊ ဢၼ်ပုင်ႇၼႃးၶဝ်ၸႂ်ႉၼၼ်ႉမဵဝ်းၼိုင်ႈ၊ ဢၼ်ၼႂ်းသိုၵ်းၶဝ်ၸႂ်ႉသမ်ႉပဵၼ်မဵဝ်းၼၼ်ႉ။ ပႅၵ်ႉၵဵတ်ႉၸိင်ႇၶဝ်ၼၼ်ႉ မီးသွင်မဵဝ်းၼႃႇ။ တႄႉလႄႈ ၶဝ်မေႃႁဵတ်းလွင်ႈလၵ်းလႅမ်ၼႃႇ လၵ်းလႅမ် ၸိုဝ်ႈၼႆႉၵေႃႈ လူဝ်ႇတၢင်ႇလီလီၼႃႇ ၸိုဝ်ႈၼႆႉၼႃႇ။ ယဝ်ႉၵေႃႈ ၵေႃႉတေႃႈလဵဝ်ၼႆႉၵေႃႈ သူၼပ်ႉတႄႉလႄႈ ၸိုဝ်ႈၼၼ်ႉၼႃႇ။ မင်းၼႆႉၵေႃႈ ပွင်ႇဝႃႈၶုၼ်၊ ဢွင်ႇၼႆႉၵေႃႈ ပွင်ႇဝႃႈဢွင်ႇ ၶုၼ်ဢွင်ႇ။ လႅင်ၼႆႉၵေႃႈ ပွင်ႇဝႃႈႁတ်းႁၢၼ်ၼႃႇ။ ပေႃးၵႂၢမ်းတႆး မင်းၼႆႉပဵၼ်ၶုၼ်၊ ဢွင်ႇၼႆႉၵေႃႈဢွင်ႇဢႃႉ၊ လႅင်ၼႆႉၵေႃႈလႅင်ဢႃႉ၊ လႅင်ၼႆႉႁတ်းႁၢၼ်ၼႃႇ၊ ႁတ်းႁၢၼ်ဢွင်ႇ ၶုၼ်ဢွင်ႇ ဝႃႈၸိူင်ႉၼၼ် ဢထိပ်ႉပႄႇမၼ်း။ ယဝ်ႉၵေႃႈ ၶဝ်ၵေႃႈႁဵတ်းမိူင်းမႂ်ႇၼႆႉၵေႃႈၼႃႇ မိူင်းၶဝ်ၵေႃႈတင်ႈမႂ်ႇၼႆႉ ၼႄႇၼႆႉ ပွင်ႇဝႃႈယူႇ ၼႆဢမ်ႇၸႂ်ႈ။ တေႃႇ ယူႇလႆႈယဝ်ႉ ၼႆဝႃႈ ၵႂၢမ်းမၢႆ ၶဝ်လၢတ်ႈတေႃႇၵၼ်ၼၼ်ႉ ယူႇလႆႈယဝ်ႉ ၼႆဝႃႈ ၼေႇပျီႇတေႃႇၼၼ်ႉၼႃႇ ယူႇလႆႈယဝ်ႉ ၼႆ။ ပိူၼ်ႈတၢင်ႇၸိုဝ်ႈပိူၼ်ႈမေႃၼႃႇ ၼႃႇ ပိူၼ်ႈမေႃၼႃႇ။ ႁဝ်းတေတၢင်ႇၸိုဝ်ႈၵေႃႈ ႁဝ်းလူဝ်ႇမေႃတၢင်ႇၶႅမ်ႉၶႅမ်ႉဢႃႉ ၽိုၵ်းတၢင်ႇၶႅမ်ႉၶႅမ်ႉၼႃႇ ၽိုၵ်းတၢင်ႇၶႅမ်ႉၶႅမ်ႉ တၢင်ႇၸိုဝ်ႈၼႆႉၼႃႇ။ ၵူၼ်းၵူႈပွၵ်ႈၼႆႉ တၢင်ႇဢမ်ႇဝူၼ်ႉၼႃႇ ၼႃႇ တၢင်ႇၸိုဝ်ႈၼႆႉ ဢမ်ႇဝူၼ်ႉ။ မၼ်းမီးဢမ်းၼၢတ်ႈၶႃႈၼႃႇ မၼ်းမီးၽုင်းတၶူဝ်း ဢၢႆႈၼု ဢၢႆႈပၢၼ်း ဢၢႆႈသႃႇၼႃႇ။ ဢၢႆႈသႃႇၼႆႉ ယင်းမီးတီႈပွင်ႇ ယင်းသႃႇၼေႃႈ။ ဢၢႆႈၼုၼႆႉ ဢမ်ႇပွင်ႇႁႂ်ႈမဵဝ်း ဢၢႆႈၼုၼႆႉ။ ဢၢႆႈပၢၼ်းၼႆႉၵေႃႈ ဢမ်ႇပွင်ႇႁႂ်ႈမဵဝ်းၼႃႇ။ ဢၢႆႈလႃႉၼႆႉၵေႃႈ ဢမ်ႇပွင်ႇႁႂ်ႈမဵဝ်း မၼ်းမီးတီႈပွင်ႇၼႃႇ။ ပိူၼ်ႈတၢင်ႇၸိုဝ်ႈၼႆႉ ပိူၼ်ႈတၢင်ႇသွင်တူဝ် သၢမ်တူဝ် ႁႂ်ႈမီးတီႈပွင်ႇမၼ်း။ တၢင်းမိူင်းထႆးၼႆႉ ပိူၼ်ႈသမ်ႉတၢင်ႇ ပိူၼ်ႈဢဝ်ပေႉမႃးသႂ်ႇၼႃႇ ပေႉ။ ၵူၼ်းၵမ်ႈၼမ်ၼႆႉ ၸိုဝ်ႈပေႉၼႆႉၼမ်ၼႃႇ ၼႃႇ။ တႆးႁဝ်းၼႆႉ ဢၢႆႈပေႉၼႆႉတႄႉ ဝၢၼ်ႈပဵၼ်ဝၢၼ်ႈ ဢမ်ႇမီးဢၢႆႈပေႉၼႃႇ။ တႄႇဝႃႈ မိူင်းထႆးၼႆႉ ၼမ်ၼႃႇ ဢၢႆႈပေႉၼႆႉ ပဵၼ်ၶုၼ်ၸဝ်ႈယႂ်ႇၶုၼ်လူင်ၼႆႉ ၸိုဝ်ႈဢၢႆႈပေႉၼႆႉ ၼမ်ၼႃႇ ၼႃႇ ပေႉၼႆႉၼႃႇ။ မၢၼ်ႈၵေႃႈၼမ် မၢၼ်ႈၵေႃႈၼမ် ဢၢႆႈပေႉၼႆႉ။ ၵႂၢမ်းမၢၼ်ႈၼႆႉ ပေႃးဝႃႈပေႉၼႆႉ ၶဝ်ဝႃႈၼၢႆႇၼႆႉၼႃႇ ၵျေႃႇၼၢႆႇ ဝိၼ်းၼၢႆႇ ၸူဝ်းၼၢႆႇ ဢွင်ႇၼၢႆႇၼႆႉ မၼ်းပွင်ႇဝႃႈ ဢၢႆႈပေႉ ဢၢႆႈပေႉမူတ်းဢႃႈၼႃႇ။ ၵမ်းၼႆႉ ထႆးၵေႃႈၼၼ်ၼႃႇ မိူင်းထႆးၼႆႉ ၶဝ်ဝႃႈၼႃႇ ဝၼ်းသႆး ထူင်းသႆး သႆးသၼ ဢီႈသင်သႆး ဢီႈသင်သႆးၼႃႇ ၼမ်ၼႃႇ။ ဢၼ်ဢၢႆႈသႆးၼၼ်ႉ ပွင်ႇဝႃႈပေႉ ဢၢႆႈပေႉၵမ်းလဵဝ်ၼၼ်ႉၼႃႇ ဢၢႆႈပေႉ ဢၢႆႈပေႉ ဢၢႆႈပေႉၵၼ်တႄႉ။ ဝၼ်းသႆးၵေႃႈ ဢၢႆႈပေႉဝၼ်းၼၼ်ႉၼႃႇ ၼႃႇ။ ထူင်းသႆးၵေႃႈ ဢၢႆႈဢွင်ႇပေႉၵူႈမဵဝ်းၼၼ်ႉၼႃႇ။ တႆးႁဝ်းၼႆႉ ဢၢႆႈဢွင်ႇ မၼ်းလူဝ်ႇသႂ်ႇထႅင်ႈ ဢၢႆႈဢွင်ႇပေႉၼႆႉ ပေႃးတၢင်ႇၸိုဝ်ႈၼႆႉ တၢင်ႇၶႅမ်ႉၶႅမ်ႉ ဢွင်ႇပေႉ ဢွင်ႇပေႉပိူၼ်ႈၼႆၵေႃႈလႆႈ ဢွင်ႇပေႉၶဵၼ်ၼႆၵေႃႈလႆႈၼႃႇ။ တၢင်ႇၵျႃႉၵျႃႉ တၢင်ႇၶႅမ်ႉၶႅမ်ႉ။ ပေႃးဝႃႈၸိုဝ်ႈၼႆႉ မၼ်း ပိူၼ်ႈႁွင်ႉႁဝ်းၼႆ ႁဝ်းလႆႈဝၢႆႇၵႂႃႇၸူးၵမ်းလဵဝ်။ ပိူၼ်ႈႁွင်ႉႁဝ်းၼႆ ႁဝ်းဝၢႆႇၵႂႃႇၸူးၵမ်းလဵဝ်။ မၼ်းမီးဢမ်းၼၢတ်ႈၼႃႇ ၸိုဝ်ႈႁဝ်းၼႆႉၼႃႇ။ ပေႃးပိူၼ်ႈႁွင်ႉႁဝ်းၼႆ ၸိုဝ်ႈႁဝ်းဝၢႆႇၵႂႃႇယဝ်ႉၼႃႇ။ ပေႃးမႃးတၵ်ႉၸိုဝ်ႈႁဝ်းၼႆ ႁိူဝ်ႉ ၵေႃႉၼႆႉမႃးႁွင်ႉၸိုဝ်ႈႁဝ်းဢေႈၼႆ ႁဝ်းဝၢႆႇၵႂႃႇၸူးၵမ်းလဵဝ်။ ၽႂ်ႁွင်ႉၵေႃႈယဝ်ႉ ၸိုဝ်ႈႁဝ်းၼႆ ႁဝ်းတိုၼ်းဝၢႆႇၵႂႃႇၸူး။ ၵွပ်ႈပိူဝ်ႈၸိူင်ႉၼၼ် မၼ်းပဵၼ်လွင်ႈပိင်ႇၺၢပ်ႈၼႃႇ ၸိုဝ်ႈၼႆႉၼႃႇ တူဝ်တၢင်ႇၶႅမ်ႉၶႅမ်ႉၼႃႇ တၢင်ႇႁႂ်ႈမီးတီႈပွင်ႇလီလီၵေႃႈလႆႈ တၢင်ႇၸွမ်းပေႇတၢင်ႇၵလႃး ႁႂ်ႈၶိုၼ်ႈသုင်သုင်ၼႆၵေႃႈလႆႈၼႃႇ တူဝ်လႆႈတၢင်ႇလီလီ ႁဝ်းလူဝ်ႇမူၼ်ႉမႄး ၸိုဝ်ႈႁဝ်းၵေႃႈၼႆႉ တၢင်ႇၶႅမ်ႉၶႅမ်ႉၼႃႇ တၢင်ႇၶႅမ်ႉၶႅမ်ႉ။ ၶႅမ်ႉမူတ်းၶႃႈ။ သူၺ်ႇ ပွင်ႇဝႃႈၶမ်း၊ ဢိင်ႇ ပွင်ႇဝႃႈႁိူၼ်း၊ ႁိူၼ်းၶမ်းၼႆၶႃႈဝႃႈ သူၺ်ႇဢိင်ႇၼႆႉၼႃႇ ႁိူၼ်းၶမ်းၼႃႇ ႁိူၼ်းၶမ်းဢႃႇ ၵႂၢမ်းတႆး။ သူၺ်ႇၼႆႉ ပွင်ႇဝႃႈၶမ်းၼႃႇ၊ ဢိင်ႇၼႆႉ ပွင်ႇဝႃႈႁိူၼ်းၼၼ်ႉၼႃႇ ၼႃႇ ႁိူၼ်းၶမ်း ၼၢင်းႁိူၼ်းၶမ်းၼႆၼၼ်ႉၼႃႇၼေႃႈ။ ပေႃးပဵၼ်ၵူၼ်းၸၢႆးၵေႃႈ လူဝ်ႇတၢင်ႇၶႅမ်ႉၶႅမ်ႉ၊ ၵူၼ်းယိင်းၵေႃႈ လူဝ်ႇတၢင်ႇၶႅမ်ႉၶႅမ်ႉၼႃႇ။ လူဝ်ႇၶတ်းၸႂ်ႁဵတ်းႁႂ်ႈၶႅမ်ႉၵူႈမဵဝ်း ၵူႈပၢႆးပၢႆးၼႃႇ၊ ႁႂ်ႈၶႅမ်ႉၵူႈမဵဝ်း ႁႂ်ႈၶႅမ်ႉၵူႈပၢႆး။ ၸိူဝ်ႉၶိူဝ်းလႂ်ၵေႃႈယဝ်ႉ ပေႃးႁဝ်းမေႃမူၼ်ႉမႄးၼႆ ၶိုၼ်ႈယႂ်ႇမႂ်ႇသုင်ဢႃႇၼႃႇ။ ၵျႃႇပၢၼ်ႇၼႆႉၼႃႇ ပေႃးတူၺ်းဢပုမ်ႇၼႆႉ ၵျႃႇပၢၼ်ႇၼႆႉ ပဵၼ်ၶိူဝ်းတႆးဝႃႈၼႃႇ ၵျႃႇပၢၼ်ႇၼႆႉၼႃႇ။ ၶဝ်လုၵ်ႉမိူင်းၶႄႇပၢႆႈၵႂႃႇ ၸဝ်ႈဝူင်ႉၸႂ်ႉၶဝ်ၵႂႃႇႁႃ ယႃႈဢမ်ႇထဝ်ႈဢမ်ႇတၢႆဝႃႈ။ ၶီႇႁိူဝ်းၵႂႃႇ ၵူၼ်းၸၢႆး 500 မႄႈယိင်း 500။ ၵႂၢမ်းၵျႃႇပၢၼ်ႇ ဢၼ်ပွင်ႇၵႂၢမ်းတႆး မီးၶေႃႈၼိုင်ႈ မီးတေႃႇတေႃႈလဵဝ် ၵႂၢမ်းၵျႃႇပၢၼ်ႇ ဢၼ်ပွင်ႇၵႂၢမ်းတႆး ပွင်ႇလီလီ ပွင်ႇႁဝ်းၵမ်းလဵဝ်ၼႃႇ။ ပီႈၼွင်ႉ ဢၼ်ၸိူဝ်းဢၼ်ႁူႉၵႂၢမ်းၵျႃႇပၢၼ်ႇၼႆႉ ၶဝ်ၶႂ်ႈၶူမ်ၼႆႉ ၵႂၢမ်းၵျႃႇပၢၼ်ႇ ပွင်ႇၵႂၢမ်းတႆး ၶေႃႈၼိုင်ႈ မိူၼ်ပွင်ႇဢၼ်လီလီတႄႉၵေႃႈယဝ်ႉၼႃႇ ပွင်ႇလီလီ။ ဢမ်ႇၽိတ်းဢမ်ႇပိူင်ႈႁႂ်ႈဢိတ်းဢႃႈ သဵင်ၵႂၢမ်းၵျႃႇပၢၼ်ႇ တင်းသဵင်ၵႂၢမ်းတႆးၶွင်။ ၵူၺ်းၵႃႈ ဢၼ်ပိူၼ်ႈဝႃႈ ၵျႃႇပၢၼ်ႇၼႆႉပဵၼ်တႆး လုၵ်ႉမိူင်းၶႄႇ ၶႄႇၸဝ်ႈႁေႃၶမ်းၶႄႇ ၸႂ်ႉၵႂႃႇႁႃယႃႈ ဢမ်ႇထဝ်ႈဢမ်ႇတၢႆႁေၵေႃႈ ၵူၼ်းၸၢႆး 500 မႄႈယိင်း 500 ၶီႇႁိူဝ်းၵႂႃႇႁႃ ပေႃးဢမ်ႇမႃး ပေႃးဢမ်ႇႁၼ် ဢမ်ႇလႆႈမႃးၶိုၼ်းၼႃႇ။ ပေႃးမႃးၶိုၼ်း မႃးတၢႆ ၶဝ်ၵေႃႈဢမ်ႇမႃးၶိုၼ်းၼႃႇ။ 500 ၼႆႉ ၶဝ်ၵေႃႈ ၵႂႃႇတႄႇဝၢၼ်ႈတႄႇမိူင်း ၵႂႃႇယူႇၼႂ်းၵုၼ်ၵၢင်ၼမ်ႉ။ ၵႂၢမ်းၵျႃႇပၢၼ်ႇ ဢၼ်ပွင်ႇၵႂၢမ်းတႆး တေႃႇလဵဝ်ၼၼ်ႉ ၶွင်ၼၼ်ႉဝႃႈႁိုဝ်ၼႆဝႃႈ ၵူၼ်းထဝ်ႈမႃးသမ်ႉၼႄႁွင်ႉၵေႃႈၼႆ ၵူၼ်းထဝ်ႈၵေႃႉၼႆႉ ဢသၢၵ်ႈ မိူဝ်ႈလဵဝ်ၼႆႉ ပဵၼ်ၶုၼ်ၼႃႇ ပဵၼ်ၶုၼ်လူင် ဢသၢၵ်ႈထဝ်ႈၼႃႇၼႃႇ။ သြႃႇမေႃလၢႆးၼႆဝႃႈ သြႃႇမေႃလၢႆးၼႆႉ ၵႂၢမ်းၵျႃႇပၢၼ်ႇၵေႃႈဝႃႈၼႆၶႃႈၼႆႉ ၵႂၢမ်းတႆးၵေႃႈဝႃႈ သြႃႇမေႃလၢႆး ၵႂၢမ်းၵျႃႇပၢၼ်ႇၵေႃႈ သြႃႇမေႃလၢႆး ပွင်ႇၵၼ်လီလီ ၵႂၢမ်းၶေႃႈၼႆႉ။ လုင်းတၢင်းၵေးၵႂႃႇသွၼ်လိၵ်ႈပၼ်ၶဝ် တီႈမိူင်းၵျႃႇပၢၼ်ႇ လုင်းတၢင်းၵေးယင်းဝူၼ်ႉဝႃႈ ဢႃႈ ၸႂ်ႈတႄႉႁႃႉ တႆးတင်းၵျႃႇပၢၼ်ႇ ပဵၼ်ၶိူဝ်းလဵဝ်ၵၼ် သမ်ႉမႃးပွင်ႇၵၼ်လီလီဢႃႈ သြႃႇမေႃလၢႆးၼႆႉၼႃႇ။ ၵႂၢမ်းၶေႃႈလဵဝ်ၵၼ်ၼႃႇ ဢမ်ႇၽိတ်းဢမ်ႇပိူင်ႈႁႂ်ႈၶေႃႈ သြႃႇမေႃလၢႆးၼႆဝႃႈ။ ၵႂၢမ်းၵျႃႇပၢၼ်ႇၵေႃႈဝႃႈ မိူဝ်ႈလဵဝ်ၼႆႉ ဢဝ်လိၵ်ႈၵျႃႇပၢၼ်ႇတႅမ်ႈမႃးၼႃႇ သႃႇမူႇရၢႆးၼႆဝႃႈ။ ပေႃးဢဝ်ၵႂၢမ်းထႆးတႅမ်ႈ ထႆးၼႆႉတႅမ်ႈပီႈ ပေႃးဝႃႈထႆးၼႆႉတႅမ်ႈ သဵင်ၶိုၼ်ႈ သဵင်ၵၢင် သဵင်သုင်ၼႆႉ ၶဝ်ဢမ်ႇမီးသဵင်တႅတ်ႈၸိူင်ႉတႆး။ တႆးၼႆႉမီးသဵင်တႅတ်ႈ လိၵ်ႈတႆးၼႆႉၶႅမ်ႉၼႃႇ 19 တူဝ်ၼႆႉ တႅမ်ႈလႆႈတႅတ်ႈတႅတ်ႈၵမ်းလဵဝ်။ ပေႃးၵျႃႇပၢၼ်ႇဝႃႈႁိုဝ်ၼႆ တႅမ်ႈၼႆႉ သဵင်ၵျႃႇပၢၼ်ႇၼႆႉ ပီႈပႅတ်ႈဢႃႈ။ ၶဝ်ၵေႃႈႁဵတ်းဢွၵ်ႇပပ်ႉ လၢတ်ႈၵႂၢမ်းၵျႃႇပၢၼ်ႇ ပပ်ႉၼိုင်ႈၼႃႇ ၵျႃႇပၢၼ်ႇလၢတ်ႈၵႂၢမ်းတႆးၼႆႉ ၶႃႈတႅမ်ႈဝႆႉ ၶႃႈဢဝ်ၵႂၢမ်းၵျႃႇပၢၼ်ႇမႃးပိၼ်ႇပဵၼ်ၵႂၢမ်းတႆး ႁဵတ်းဝႆႉပပ်ႉၼႃႇ ၶႃႈၵေႃႈယၢမ်ႈပိၼ်ႇၵႂၢမ်းၵျႃႇပၢၼ်ႇၵႂႃႇ။ ပေႃးဢဝ်သဵင်ထႆးတႅမ်ႈၼႆႉ တမ်ႈပီႈဢႃႈ၊ ပေႃးဢဝ်သဵင်တႆးတႅမ်ႈၼႆႉ ပီႈလီလီၵမ်းလဵဝ်။ သြႃႇမေႃလၢႆးၼႃႇ ပွင်ႇၵႂၢမ်းၵျႃႇပၢၼ်ႇ ပွင်ႇလီလီ ၶဝ်ၵေႃႈႁွင်ႉသြႃႇမေႃလၢႆးၼႃႇ။ လီ မီးၵႂၢမ်းၶေႃႈၼႆႉ ပွင်ႇၵၼ်လီလီၼႃႇ။ မၼ်းၼႆႉၵေႃႈ ၶၢဝ်းယၢမ်းထိုင်ယဝ်ႉၼႃႇ 10 မူင်းဢႃႈ လိုဝ်ႈႁိုဝ်ၵွၼ်ႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁူပ်ႉၵၼ်မႂ်ႇထႅင်ႈၵၼ် ဝၼ်းၽုၵ်ႈဝၼ်းႁိုဝ်ၶႃႈ။ ပေႃးတူဝ်တၼ်းမီးၶၢဝ်းယၢမ်းၶႃႈၼေႃႈ။ မႂ်ႇသုင်ၶႃႈ ၶႃႈ မႂ်ႇသုင်ၶႃႈ။